ၼႃႇၵေႃႈ ပရိယတ်တိသႃႇသၼႃႇ ပတိပတ်တိသႃႇသၼႃႇ ပတိဝေထသႃႇသၼႃႇ ၼႆ မေႃဝႃႈႁင်းၽႂ်မၼ်းၼႃႇ။ ၵေႃႈလႄႈ ပေႃးမႃးသၵ်ႉၽႄလီလီ ပေႃးၼႆလႄႈ ၵေႃႉဢၼ်ၼၼ်ႉမေႃၼႆႉ ၼမ်ႁေၵေႃႉမေႃ ဢၼ်လႂ်ပဵၼ်ပရိယတ်ႉ ဢမ်ႇႁူႉၸၵ်း၊ ဢၼ်လႂ်ပဵၼ်ပတိပတ်ႉ ဢမ်ႇႁူႉၸၵ်း။ ၸိူင်ႉတၵႃႇတၵႃႇမႃႉၶဝ် တင်းမူတ်းတင်းသဵင်ႈ ဢွၼ်လဵင်ႉလူလုမ်းလႃး ၶၼူမ်သွမ်းပၢၼ်း ဝေႇယႃႇဝိတ်ႉသ ပီႈပီႈၼွင်ႉၼွင်ႉ တင်းမူတ်းတင်းသဵင်ႈ ၼႃႈၵၢၼ်သႃႇသၼႃႇ လူင်ၽြႃးပဵၼ်ၸဝ်ႈၼႆႉ ပဵၼ်ပရိယတ်ႉလွၼ်ႉလွၼ်ႉ၊ ဢၵျီႇဢဝူၺ်းလူင်ႁဝ်းၼႆႉ ပဵၼ်ပရိယတ်ႉလွၼ်ႉလွၼ်ႉ၊ ပရိယတ်ႉလွၼ်ႉ တေႃႇတီႈၶဝ်ႈတြႃး မိူဝ်ႈတီႈၶဝ်ႈဢႃးထုၵ်ႇတြႃး သြႃႇသမႃးသွၼ်ပၼ် ယၢင်ႈႁဵတ်းၼႆ ယုၵ်ႉႁဵတ်းၼႆ ယိုၼ်းႁဵတ်းၼႆ ယိပ်းႁဵတ်းၼႆ လႄႇႁဵတ်းၼႆ ဝၢႆႇႁဵတ်း ၼင်ႈႁဵတ်းၼႆ ၵိၼ်ၶဝ်ႈႁဵတ်းၼႆ သုၵ်ႈမိုဝ်းၸိူဝ်းၼႆႉ ၸႃႉမီးၵႂႃႇ မိုၼ်ႇယိူင်ႈသႅၼ်ပိူင် ဢၼ်သြႃႇသမႃးသွၼ်ၼၼ်ႉ ၼၼ်ႉပဵၼ်ပရိယတ်ႉၵႂႃႇ ဢုၵ်ႉၵႁပရိယတ်ႉ။ ၸိူင်ႉၸဝ်ႈၶဝ်သွၼ်လိၵ်ႈသွၼ်ထမ်း တီႈၵၢၼ်တီႈၵျွင်း ၶဝ်ပေႃးမေႃလႆႈလွတ်ႈလႆႈဢၢၼ်ႇလႆႈပဵၼ်လႆႈ ၶဝ်မေႃတေဢဝ်ၸဵမ် ၼမေႃးဢသ ၼ ၵ ဢသ ဢ ဢသုင် ဢသ မီးၵႂႃႇၸဵမ်ပူၼ်ႉ တင်းမူတ်းတင်းသဵင်ႈ ၼႂ်းၵႃႈသၢမ်ၵွင်ၼၼ်ႉ ၼၼ်ႉပဵၼ် ဢၼႃႇၵႃႇရိၵပရိယတ်ႉ။ ဢၼ်သွၼ်ၵၼ် မီးၵျၢင်ႉမီးၵမ် လွင်ႈယုၵ်ႉလွင်ႈယိုၼ်း လွင်ႈယိပ်းလွင်ႈပွႆႇ လွင်ႈၽႃႈ ဢသ မီးၵႂႃႇၼၼ်ႉ ဢုၵ်ႉၵႁပရိယတ်ႉ။ ဢၼႃႇၵႃႇရိၵလႄႈ ဢုၵ်ႉၵႁပရိယတ်ႉ သွင်ပိူင်ၼႆႉ ၵူႈယဝ်ႉ။ ၵမ်းၼႆႉ ပုၵ်ႉသၼပရိယတ်ႉ ပေႃးပဵၼ်ယေႃးၵီႇၶဝ် ၼိုင်ႈဝၼ်းၼိုင်ႈဝၼ်းၼႆႉ လႆႈထၢမ် ၸႅတ်ႈထၢမ် ပေႃး ပုၵ်ႉသၼပရိယတ်ႉ။ ပေႃးၽၢႆႇပရိယတ်ႉ ဢၼ်တၢင်းၼွၵ်ႈၼၼ်ႉသမ်ႉ ႁဵတ်းႁိုဝ်ထႅင်ႈ ဝႃႈၼႆ ႁဵတ်းၸႃႇပႅင်ႇ ပေႃးၸႃႇမႄး ပေႃးၼၼ်ႉ ပရိပုၵ်ႉသၼပရိယတ်ႉ။ ၸိူင်ႉတၵႃႇတၵႃႇမႃႉၶဝ် ထွမ်ႇတုင်းဢဝ် ၸိုင် ၵူႈၵေႃႉၵူႈၵူၼ်း ယေႃးၵီႇၶဝ် ၼင်ႈၵႂႃႇထွမ်ႇသြႃႇသမႃး ဢၼ်လၢတ်ႈၵၼ်ၼၼ်ႉ ပဵၼ်ပရိယတ်ႉသဵင်ႈသဵင်ႈၼၼ်ႉၼႃႇ။ မိူဝ်ႈၽွင်းတိုၵ်ႉသွၼ် တိုၵ်ႉၸႅတ်ႈတြႃး ပဵၼ်ပရိယတ်ႉသဵင်ႈသဵင်ႈဢႃႈ။ ၼၼ်ႉပဵၼ်တေႃးၼႃႇပရိယတ်ႉလႄႈ ပုၵ်ႉသၼပရိယတ်ႉ ပရိပုၵ်ႉသၼပရိယတ်ႉ ပဵၼ်တေႃးၼႃႇပရိယတ်ႉၼႆႉ တိုၵ်ႉထွမ်ႇယူႇၼၼ်ႉ ပဵၼ်ပရိယတ်ႉသဵင်ႈသဵင်ႈဢႃႈ။ ဢရၵတုပပရိယတ်ႉဝႃႈ ဢရၵတုပပရိယတ်ႉ ဢၼ်ၶူပ်းၵၼ်တူၺ်း ႁႂ်ႈမၼ်းပေႃးပေႃႇမႃး ဢၼ်ပႆႇပေႃႇလီ ၼင်ႇႁိုဝ်တေပေႃႇလီ ၶူပ်းၵၼ်တူၺ်း ၵႆႉၵၼ်တူၺ်း ၼႆႉ မိူၼ်ၼင်ႇ ၶေႃႈၼႆႉ ၶမ်ႈဝႃး ၶိူဝ်းသၽေႃး လိၼ်ၼမ်ႉၾႆးလူမ်း ဢၸႃႉမီးၵႂႃႇ ၸိူဝ်းၼၼ်ႉလႄႈသင်၊ လွင်ႈပတိၸ်ႉၸသမုပ်ႉပၢတ်ႈ ဢၸႃႉတူင်ႇၶျႃႇ လွႃႇလိၶူး ဢၸႃႉမီးၵႂႃႇ ၸိူဝ်းၼၼ်ႉလႄႈသင်၊ ဢၸႃႉမီးၵႂႃႇ လိၵ်ႈဢဝ်တင်း လွင်ႈၵျၢင်ႉတၢင်းၵမ်ၼႆႉလႄႈ ဢဝ်မႃးၼီႉၼိူင်းႁႂ်ႈ တီႈၼႂ်းပရိယတ်ႉၼၼ်ႉလႄႈသင်၊ ပရိယတ်ႉၼင်ႇၵၼ် ၼီႉၵၼ်တူၺ်းလႄႈသင်၊ သၽေႃးဢၼ်ဢဝ်ပတိပတ်ႉမႃးၼီႉဢဝ် သၽေႃးဢွၵ်ႇမႃး ၸိူဝ်းႁိုဝ်ၼႆ ၸိူဝ်းၼၼ်ႉလႄႈသင် ဝႃႈၼႆ ၸိူဝ်းၼၼ်ႉတိုၵ်ႉပဵၼ် ပၼ်ႇတၵႃႇရိ ပဵၼ် ဢရၵတုပပရိယတ်ႉ။ လဵဝ်ယဝ်ႉ ၵမ်းၼႆႉ ၵႃႈတီႈၼႆႈၼႆႉ ၵႃႈတီႈၸတုထႃႇတုဝ ဝုတ်ႉထၢၼ်ႇၼၼ်ႉဝႃႈလႄႈ ပုၵ်ႉၵူဝ်ႇပၢင်ႇ ယူႇၸဝ်ႈမိူင်းၵျူး တႅမ်ႈဝႆႉ ၵႃႈတီႈၼႃႈလိၵ်ႈၼၼ်ႉ ၵႃႈတီႈ ဢရၵတုပပရိယတ်ႉၼႆႉ ၵူၼ်းပေႃးၸႂ်ဢမ်ႇလီလႄႈ ႁႃတွင်ႈတိင်ႇ တမ်တိင်ႇ ၶႅပ်းတိင်ႇ ၶေႇတိင်ႇ ႁႃၶႅပ်းၵူၼ်းပိူၼ်ႈ ယွၼ်ႉၼၼ် ပရိယတ်ႉမိူဝ်ႈၵႅဝ်ႈ ဢမ်ႇၶဝ်ႈၼႂ်းသႃႇသၼႃႇၼႆ ၼႄဝႆႉၸိူင်ႉၼၼ်ၼႆ။ ၼႆႉ ဢၼ်ႁဵတ်းလွင်ႈဝိလွင်ႈၵႅမ် တင်းမူတ်းတင်းသဵင်ႈ ၸႃႉၵႂႃႇမီးလူႇတၢၼ်း လွင်ႈၶဝ်ႈၼမ်ႉသွမ်းပၢၼ်း ၼိုင်ႈၼႃႈတႃငိုၼ်းၼၼ်ႉဝႃႈလႄႈ တၵႃႇတၵႃႇမႃႉၶဝ် ပွင်သူႇၵွင်းၶဝ်လႄႈ ၶဝ်ပၢမ်ႉၵမ်ႉထႅမ်လူႇတၢၼ်းၵၼ် တင်းၼမ်တင်းၵီႈ ၸိူဝ်းၼႆႉၸိုင် ၼႆႉပဵၼ်ၼင်ႇၼႆ ပရိယတ်ႉမၼ်းသဵင်ႈသဵင်ႈ ဢၼ်လဵင်ႉလူလုမ်းလႃး ပရိယတ်ႉသဵင်ႈ ပတိပတ်ႉၼႆဝႃႈ။ မိူဝ်ႈဢၼ်သြႃႇသမႃး ပၼ်ပရိယတ်ႉမၼ်းႁေ ပၼ် လၢတ်ႈၼႄ ပရိပေႃးထ 10 ပႃးႁေ တပႃႇယ 10 ပႃးႁေ သမ်ႉမႃးၵႂႃႇ ၸတုထႃႇတုဝတြႃး ၼႂ်းဢႃႇယုႁူၵ်းပႃး သမ်ႉမီးၵႂႃႇ သတိပထၢၼ်ႇတြႃးသီႇပႃး လူင်းၵႂႃႇဢႃးထုၵ်ႇတႃႉၼႆလႄႈ ၵမ်းၼႆႉ မႃးၸိုဝ်ႈၸႂ်ၸဝ်ႈၵဝ်ႇတူၺ်း ၶႂ်ႈလုၵ်ႉယဝ်ႉ တဝ်ႈယဝ်ႉ တဝ်ႈယဝ်ႉ ဢဝ်ႁႅင်းယဝ်ႉ ငဵင်ႇလုၵ်ႉယဝ်ႉ ၸုၵ်းယဝ်ႉ ဝၢႆႇယဝ်ႉ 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 သိုဝ်ႈယဝ်ႉ ပေႃးသီႇပႃႇတိၼ်ၼႆႉ သိုဝ်ႈမႃး ယၢင်ႈယဝ်ႉ ယၢင်ႈ ဢႃႇယုၼိုင်ႈၵမ်း ၸႂ်တွင်းၵမ်း ပဵၼ်မႃးတီႈ ၵိသၼ်တေႃးဝႃႇ ၵိသၼ်တေႃးမေႇတိ ပၸႃႇၼႃႇတိ ထိတေႃးဝႃႇ ထိတေႃးမေႇတိ ပၸႃႇၼႃႇတိ မိူဝ်ႈၵႂႃႇယွၼ်းၼင်ႈ ၼိတ်ႉတိင်ႇၼေႃးဝႃႇ ၼိတ်ႉတိင်ႇၼေႃးမေႇတိ ပၸႃႇၼႃႇတိ မိူၼ်ဢိင်ၼွၼ်း တြႃးၼေႃးဝႃႇ တြႃးၼေႃးမေႇတိ ပၸႃႇၼႃႇတိ ၵႃႈၸိူဝ်းၼႆႉ ဢၼ်မၢတ်ႈတွင်း ဢႃႇယုၼိုင်ႈၵမ်း ၸႂ်တွင်းၵမ်း ဢႃႇယုၼိုင်ႈၵမ်း ၸႂ်တွင်းၵမ်း ၵႃႈတီႈၼႆႈ ပဵၼ်မႃးပတိပတ်ႉယဝ်ႉဢႃႈ။ ပတိဝေႇထဢွၵ်ႇမႃးၼႂ်းၵႄႈၵၢင်ပတိပတ်ႉၼႆႉဢႃႈ ၼိပ်ႉပၢၼ်ႇဢွၵ်ႇမႃးၼႂ်းၵႄႈၵၢင်ဢၼ်တွင်းၼၼ်ႉၼႃႇ ၽုတ်းဢွၵ်ႇမႃးၼႂ်းၼၼ်ႉယဝ်ႉ။ ပေႃးဢိတ်းဢွႆႈ ပေႃးၼႆၵေႃႈ တင်းၵၢဝ်ႈလႄႈ တင်းလႅမ်ဢွႆႈၼႆႉ ၼမ်ႉဢွႆႈဢွၵ်ႇမႃးၵႃႈတီႈၼႂ်းၵႄႈၵၢဝ်ႈလႄႈ တင်းလႅမ်ဢွႆႈၼၼ်ႉယဝ်ႉ။ ဢုပမႃႇပဵၼ်ၼၼ် ၼိပ်ႉပၢၼ်ႇဢွၵ်ႇမႃးၼႂ်းၵႄႈၵၢင်မၼ်းတွင်းၼၼ်ႉယဝ်ႉ။ ဝႃႈပရိယတ်ႉတိသႃႇၼႃႇ ပတိပတ်ႉတိသႃႇၼႃႇ သွင်ပိူင်ၼႆႉ ပုၼ်ႈတိုၼ်းၵိုၵ်းၵပ်းၸပ်းၵၼ်ဝႆႉ။ ပေႃးပရိယတ်ႉဢမ်ႇမီးၵေႃႈ ပတိပတ်ႉဢမ်ႇမီး။ လႄႈဝႃႈ ယထႃႇ ၼိထိယ ၸႃႇၼ ၼထႃႇယ ပႃႇတႃႇၼ ပိတ်ႉထေႇ ဢၵရေႇတု ပၼေႇ ပၼ်ႇထေႇတု ယႃႇဝၵရႃႇၼိ ထႃႇရၼိ ၼိထိ ၵုမ်ႇပႃႇတႃႇၼ ၼႃႇမ ႁေႃးတိ ဢေႇဝမေႇဝ ပရိယတ်ႉတိ ဢႃႇထရမႃႇၼႃႇယ တႃႇတၼမၼ်ႇတရႃႇ ႁိတံ ၼႃႇမ ၼ ႁေႃးတိ။ ၼႆႉ မႃးၼႂ်းဢုပမႃႇသမူႇႁ ၵီႇလကမၵျၢမ်းၵၢၼ် ၼႄဝႆႉ ႁုပ်ႈတီႈၵႅပ်ႈၵိၼ်းမၼ်းဝႃႈၸိူင်ႉႁိုဝ်ဝႃႈ ၵႃႈတီႈ မိထိယႃႇ သုရုၵျီးၵူႇ သႃႇၼၼႃႇထႃႇယႃႇ တိၺိၺ်ႇၸေႇ ၶိင်ႇႁႃႇ ပုၼ်ႈတႃႇႁဝ်းပေႃးႁၼ် မေႃႈၶမ်းလူင်ၼၼ်ႉ ၸိုင် ပႃႇတႃႇၼ ပိထိ ဢဵၵ်ႉၶရေႇ ဢဵၵ်ႉၶရေႇတု ပႃႇတႃႇၼ မၢၵ်ႇႁိၼ် ၶႅပ်းမၢၵ်ႇႁိၼ်လူင်ၼၼ်ႉ မႃးတႅမ်ႈဝႆႉလိၵ်ႈ ၵႃႈၼႂ်းမီးမေႃႈၶမ်းလူင်ဝႃႈၼႆ မၼ်းၸင်ႇတႅမ်ႈဝႆႉလိၵ်ႈၼၼ်ႉယဝ်ႉ။ တႅမ်ႈဝႆႉလိၵ်ႈ ၼိူဝ်မၢၵ်ႇႁိၼ်လူင်ၼၼ်ႉဝႃႈ ဢုပမႃႇသမူႇႁ ၵီႇလကမၵျၢမ်းဢႃႉ ၸိုဝ်ႈၵျၢမ်းၵၢၼ်ၵွၼ်ႇၼေႃႈ ပဵၼ်ဢုပမႃႇတီႈတႅမ်ႈဝႆႉ ၼႆလႄႈ ၵႃႈတီႈၼိူဝ်မၢၵ်ႇႁိၼ်ၼၼ်ႉ တႂ်ႈၼႆႉမီးမေႃႈၶမ်းလူင် တၢင်းၵႂၢင်ႈမေႃႈၶမ်းၼႆႉ မီးယူႇၵႃႈဝုၵ်ႉၼိုင်ႈ ပေႃးၽူႈလႂ်ၽႂ်ၶုတ်းဢဝ်ၵေႃႈ လႆႈသုင်းသွင်ႇယဝ်ႉ ဝႃႈၼႆဝႆႉ။ တႅမ်ႈဝႆႉတီႈပႅၼ်ႇမၢၵ်ႇႁိၼ်လူင်ၼၼ်ႉ တမ်းဝႆႉယဝ်ႉ။ ၵမ်းၼႆႉ ဢဝ်ႁူဝ်ႉလဵၵ်း တႃၶႃႇလဵၵ်းလူင် ၸဵတ်းၸၼ်ႉမႃးလွမ်ႉဝႆႉ။ ပေႃးလွမ်တူၺ်းလိၵ်ႈၼၼ်ႉတႄႉ ႁၼ်ႁူဝ်တူဝ်လိၵ်ႈၼၼ်ႉဝႃႈ ထၢင်ႇၸႃႉ မိူၼ်ၸိူင်ႉဢၼ်ႁွင်ႉၵၼ်ဝႃႈ သႅင်ပုၵ်ႉလိၵ်ႈမွၵ်ႇၸိုဝ်ႈၼၼ်ႉၼႃႇ။ သႅင်ပုၵ်ႉၼႆႉ ၵႂၢမ်းတႆးဝႃႈ လိၵ်ႈမွၵ်ႇၸိုဝ်ႈယဝ်ႉ။ ပေႃးၶၢႆၶူဝ်းၵေႃႈ လွင်ႈၶူဝ်းမၼ်းၼၼ်ႉၼႃႇ၊ ဢွင်ႈၵပ်းၶဵဝ်ႈၵေႃႈ လွင်ႈၵပ်းၶဵဝ်ႈမၼ်း မွၵ်ႇၸိုဝ်ႈဢၼ်ၼၼ်ႉ လိၵ်ႈမွၵ်ႇၸိုဝ်ႈ။ မိူၼ်ၸိူင်ႉၼၼ်ၼႃႇ ပေႃးလွမ်တူၺ်းဝႃႈၼႆၸိုင် ၵေႃႈႁၼ်မႃးၵၼ်ၼႆ။ ၵႃႈၼၼ်ႉၼၼ်ႉဝႃႈ ၵိသၼ်တေႃးဝႃႈ ၵိသၼ်တေႃးဝီတိ ပၸႃႇၼႃႇတိ ဢၼ်ဝႃႈၼၼ်ႉ မိူၼ်ၸိူင်ႉၼၼ် မႁႃႇတတိပထၢၼ်ႇ မွၵ်ႇၸိုဝ်ႈမၼ်းဝႆႉယဝ်ႉ။ ၼိပ်ႉပၢၼ်ႇၼႆၵေႃႈဝႃႈယဝ်ႉ။ တႂ်ႈၼၼ်ႉမီးမေႃႈၶမ်း ၼႂ်းၼၼ်ႉမီးမေႃႈၶမ်း မီးၼိပ်ႉပၢၼ်ႇ ဢၼ်ဝႃႈ ၼႄဝႆႉ။ ၽြႃးပဵၼ်ၸဝ်ႈႁေႃးတွပ်ႇဝႆႉဝႃႈ ပေႃးၶတ်းၸႂ်ၵျူဝ်းၸႃးၵျၢင်ႉ ၵႃႇယဝေႇတၼႃႇ ၸိတ်ႉတထမ်ႇမ တတိပထၢၼ်ႇ တြႃးသီႇပႃး တေလႆႈၼိပ်ႉပၢၼ်ႇၼႆ ဢမ်ႇၸႂ်ႈႁိုဝ်။ လႆႈဢဝ်ၽႂ်မၼ်း ႁူႉဢဝ်ၽႂ်မၼ်းၼေႃႈ။ လွင်ႈၵျၢင်ႉတၢင်းၵမ်လူၺ်ႈ သတိပထၢၼ်ႇ တြႃးသီႇပႃးလႄႈ လႆႈၼိပ်ႉပၢၼ်ႇၼႆ ၵဝ်ၽြႃးဢမ်ႇႁၼ် ၼႆၵေႃႈဝႃႈတီႈၼိုင်ႈ။ ပုၵ်ႉၵူဝ်ႇလႆႈၼိပ်ႉပၢၼ်ႇၶဝ် ဢမ်ႇႁူႉသၸ်ႉၸႃႇသီႇပႃးလႄႈ လႆႈၼိပ်ႉပၢၼ်ႇ ၵဝ်ၽြႃးဢမ်ႇႁၼ် ၼႆၵေႃႈဝႃႈၼႆဝႆႉၼႄတီႈၼိုင်ႈ။ ပုၵ်ႉၵူဝ်ႇမီးလွင်ႈၵျၢင်ႉတၢင်းၵမ်ၶဝ် ဢၼ်လႆႈၼိပ်ႉပၢၼ်ႇ ပေႃးလူၺ်ႈမၵ်ႉၵၢင်ႇပႅတ်ႇပႃး လႆႈၼိပ်ႉပၢၼ်ႇ ၵဝ်ၽြႃးဢမ်ႇႁၼ် ၼႆၵေႃႈဝႃႈဝႆႉတီႈၼိုင်ႈ။ ၸႃႉၵႂႃႇ ဢၼ်ၼႄမႃးဝႆႉၸိူဝ်းၼၼ်ႉ ဝႃႈၼႆ ၼၼ်ႉ ဢၼ်လိၵ်ႈဢၼ်ၼႄဝႆႉၼၼ်ႉ ပဵၼ်ပရိယတ်ႉမၼ်းယဝ်ႉၼႆ ၼႆလႄႈ ၵမ်းၼႆႉ ပေႃးသမ်ႉတေၸူးဢဝ်လိၵ်ႈ ဢၼ်ဝႃႈဝႆႉၵႃႈၼိူဝ်ပႅၼ်ႇမၢၵ်ႇႁိၼ်ၵူၺ်းလႄႈ သမ်ႉၶုတ်းဢဝ်ၶမ်းမၼ်း ဝႃႈၼႆၸိုင် လႆႈပွၵ်ႈ လႆႈပွၵ်ႈ။ ၼႆႉလိၵ်ႈၼၼ်ႉ မီးဝႆႉတိၵ်းတိၵ်း ၶူဝ်းလဵၵ်းလူင်လႄႈ သႂ်ႇၶႅင်ႈ မိူဝ်ႈၵႆႈ 7 ၸၼ်ႉ ဢဝ်လႆႈ 9 ၸၼ်ႉ 10 ၸၼ်ႉၼႆၵေႃႈ မီးယူႇႁင်းမၼ်းၸိူင်ႉၼၼ်ၵူၺ်း ဢမ်ႇႁၢႆ။ ပေႃးဝႃႈၶႂ်ႈသုင်းသွင် ၶမ်းလူင်ဢၼ်တၢင်းၵႂၢင်ႈ မေႃႈၶမ်းလူင်တႂ်ႈၼၼ်ႉ မီးယူႇ တၢင်းၵႂၢင်ႈမီးပဵၼ်ၵႃႇဝုၵ်ႉၼိုင်ႈ ဢၼ်ဝႃႈၼၼ်ႉလႄႈ ပေႃးၶႂ်ႈသုင်းသွင်ၸိုင်ဝႃႈ တေလႆႈၵုၺ်ႉဝႆႉ ပႅၼ်ႇမၢၵ်ႇႁိၼ်ၼၼ်ႉ ႁဵတ်းတီႈၼႃႇ ယုၵ်ႉတမ်းဝႆႉ ႁဵတ်းတီႈၼႆႉ ၸင်ႇမႃးၶုတ်းဢဝ်ဢႃႈ မႃးၶုတ်းတႂ်ႈဢၼ်လိၵ်ႈၼၼ်ႉဝႃႈဝႆႉ ဢၼ်လိၵ်ႈၼိူဝ်ပႅၼ်ႇမၢၵ်ႇႁိၼ်ဝႃႈ တႂ်ႈၼႆႉမီးမေႃႈၶမ်းလူင်တမ်းယဝ်ႉ မၼ်းမီးတၢၼ်ႇ ပၢၵ်ႇမၼ်းတၢင်းၵႂၢင်ႈ ဝဵၼ်းမူၼ်းပၢၵ်ႇ မီးၵႃႇဝုၵ်ႉ ၵႃႇဝုၵ်ႉ ဢၼ်ဝႃႈၼၼ်ႉ ၸင်ႇမႃးၶၢႆႉလိၵ်ႈၼၼ်ႉၼႆ ၶုတ်းဢဝ်ၵၼ်ၼၼ်ႉ ပေႃးၶုတ်းဢဝ်ၵၼ်ၼၼ်ႉ ပေႃးၼႆၸိုင်ဢႃႈ လႆႈဢႃႈ လႆႈသုင်းသွင်ၶမ်းဢႃႈ။ ဝႃႈၸိူင်ႉႁိုဝ်လႃႇ ၼႆႉပဵၼ်ဢုပမႃႇတမူႇႁၼ်ႉ မိူဝ်ႈဢႃးထုၵ်ႇၼၼ်ႉလႄႈ ဢမ်ႇလႆႈလွတ်ႈၵႂၢမ်းမၼ်း ၵိသၼ်တေႃးဝႃႈ ၵိသၼ်တေႃးမီးတိ ပၸႃႇၼႃႇတိ တေလႆႈလွတ်ႈၵႂၢမ်းမၼ်း ႁူႉၵႂၢမ်းၸိုဝ်ႈ ဢမ်ႇလႆႈလွတ်ႈသင် ယၢင်ႈယဝ်ႉ ဝႃႈၼႆၵူၺ်း။ ႁိုဝ် သမႃႇပပိၺ်ႇၺႃႇ ပပႃႇ ပိၺ်ႇၺႃႇၽႂ်တၢင်ႇ ပရမတ်ႉၽႂ်ထၢင်ႇ ၸိုင်ဝႃႈၼႆ ၶำဝႃႈ လိၼ်လူမ်းၾႆးသၢမ်ဢၼ်ၼၼ်ႉ ၸပ်းပၼ်ပွင်ၵၼ်ပဵၼ်သီႇထၢတ်ႈ ပေႃးၺၢၼ်ႇႁဝ်းထိုင် မိူဝ်ႈၼႆႉ ၶႅၼ်းႁူႉႁၼ်ၵႂႃႇၸွမ်းၵမ်းလဵဝ်ယဝ်ႉ။ ၼႆလႄႈ ၵမ်းၼႆႉၵေႃႈ မၢတ်ႈတွင်းဢႃႈ ၵႃႈၼိူဝ်ၼၼ်ႉ တိၵ်းတိၵ်း မၢတ်ႈတွင်းၼိူဝ်တိၵ်းတိၵ်း ဢႃးထုၵ်ႇတႄႉတႄႉ။ ၵူၼ်းၶုတ်းမေႃႈၶုတ်းလိၼ်ၼၼ်ႉၵေႃႈ ပေႃးလွမ်တူၺ်းတႄႉၸိုင် လွမ်တူၺ်းတႄႉ မၼ်းၶုတ်းလိၼ်ၼႆႉ ၶုတ်းသင်ႁႂ်ႈၶုတ်းၶမ်း ပေႃးတူၺ်းတႄႉ ဝူၵ်ႈၵမ်းလႂ်ၵေႃႈ လႆႈလိၼ်ဢွၵ်ႇမႃးဝႆႉၼေႃႈ။ ပေႃးထိုင်ၵမ်းၵွႆႁၢင်မၼ်းတႄႉ ပေႃးၼႆၸိုင် သမ်ႉလႆႈမႃးၶမ်းတႄႉယဝ်ႉ ပွင်ႇထၢင်ၶမ်းတႄႉယဝ်ႉ မိူၼ်ၼၼ်ယဝ်ႉ။ ယၢင်ႈယဝ်ႉ ယၢင်ႈယဝ်ႉ ပေႃးတူၺ်းတႄႉဝႃႈ ႁဵတ်းၼႆ ၶႂ်ႈလႆႈၼိပ်ႉပၢၼ်ႇ ႁဵတ်းလွင်ႈၵျၢင်ႉဢဝ်ၼိပ်ႉပၢၼ်ႇ ၼိပ်ႉပၢၼ်ႇမီးၵႃႈလႂ်လႄႈ ပေႃးတူၺ်းတႄႉ ယၢင်ႈယုၵ်ႉယုၵ်ႉၸိူင်ႉၼၼ်ၵူၺ်းယဝ်ႉ။ မိူၼ်ၵၼ်ၼၼ်ႉ ၵေႃႉၶုတ်းလိၼ်ၼၼ်ႉယဝ်ႉ ပေႃးၵမ်းၵွႆပၢႆမၼ်းၵေႃႈ ၼိပ်ႉပၢၼ်ႇၼွင်ႉၽုတ်းပေႃႇမႃးၼႂ်းၵႄႈၵၢင်ၼၼ်ႉယဝ်ႉ။ ၼႆၼႆႉ မီးလွင်ႈၵျၢင်ႉတၢင်းၵမ်ယဝ်ႉ။ ၵမ်းၼႆႉ ၶူးၽၢပ်ႈၼႆႉ ဢိတ်းဢွၼ်ႇၼိုင်ႈ ပေႃးဝႃႈလိၵ်ႈၼၼ်ႉ ဢမ်ႇႁၢႆ ပေႃးၼႆၸိုင်ဢႃႈ ပတိပတ်ႉလွင်ႈၵျၢင်ႉတၢင်းၵမ် သႃႇသၼႃႇႁဝ်းၼႆႉၵေႃႈ ဢမ်ႇႁၢႆၵေႃႈ ပေႃးလိၵ်ႈၼၼ်ႉႁေႃးၽိတ်းၵေႃႈ လိၵ်ႈၼၼ်ႉမၢၼ်ႇ ပေႃးၼႆ ဢၼ်ဝႃႈတႂ်ႈၼၼ်ႉမီးမေႃႈၶမ်းၼၼ်ႉ မီးတႄႉ မၼ်းၸႂ်ႈမေႃႈၶမ်းၼႆႉ တေပဵၼ်မေႃႈသင်ၵႂႃႇ မေႃႈလိၼ်မေႃႈလၢၼ်ၵႂႃႇ ၸိူင်ႉၼၼ်ၼၼ်ႉၵူၺ်းယဝ်ႉ။ ၵမ်းလိၵ်ႈၼၼ်ႉ ဢၼ်မၢၼ်ႇၼၼ်ႉယဝ်ႉ။ မီးၵျၢင်ႉတၢင်းၵမ် ဢၼ်လိၵ်ႈမၢၼ်ႇမၢၼ်ႇၵၢၼ်ႇၵၢၼ်ႇ မုၼ်ၶမ်းၽြႃးပဵၼ်ၸဝ်ႈႁေႃးဝႆႉၼႆတႄႉ ဢဝ်ၸိူၵ်ႈလဵၵ်းလူင် တႃၶႃႇလဵၵ်းလူင် လွမ်ႉဝိုင်ႈဝႆႉ ႁဵတ်းလီလီငၢမ်းငၢမ်းၼၼ်ႉ ၸင်ႇမီးယဝ်ႉ ထၢင်ႇသႃႇယဝ်ႉ။ မၢၼ်ႇၵေႃႈမၢၼ်ႇတႄႉ မၢၼ်ႇၵေႃႈမၢၼ်ႇတႄႉ ၶုတ်းဢွၵ်ႇၶုတ်းတူၺ်းတႄႉယဝ်ႉ ၵူၺ်းၵေႃႈ ဢၼ်လႂ်ၵေႃႈလႆႈယဝ်ႉ။ ဢၼ်လႆႈ ပႆႇလႆႈထိုင်မေႃႈလူင်မၼ်းၵေႃႈ မေႃႈဢွၼ်ႇမၼ်းၵေႃႈ လႆႈယဝ်ႉယဝ်ႉၼႆလႄႈ ၵူႈတူၺ်းတူၺ်းထူပ်းပုၵ်ႉၵူဝ်ႇၼၼ်ႉၵေႃႈ မီးမႃးယႂ်ႇၼမ်ၼမ်ဝႃႈ ဢၼ်ပရိယတ်ႉတိသႃႇသၼႃႇၼႆႉ တၵႃႇတၵႃႇမႃႉ ၽွင်းသူႇၵွင်းၼႂ်းမူတ်းတင်းသဵင်ႈလႄႈသင် ႁဝ်းၽၢႆႇတြႃးပျႃးသြႃႇၸဝ်ႈတင်းသဵင်ႈလႄႈ ဢွၼ်မႃးလွမ်ႉဝႅင်းၼႆႉ မႃးၵွႆႈႁူဝ်ႉလဵၵ်းလူင်မၼ်း ၵႅတ်ႇၶႄဝႆႉ ဢၢႆႈပီႈမၼ်းႁူင်ႈမၼ်းႁၢႆ ၽူႈလႂ်ၽႂ်ၶုတ်းဢဝ်ဝႆႉၼႆၵေႃႈ တေလႆႈတႄႉဢမၢၼ်ႇယဝ်ႉၼႆ ၶမ်းၼၼ်ႉမီးတႂ်ႈၼၼ်ႉ ၶမ်းမီးတႂ်ႈ